ဢဝ်ၶိုၼ်းမႃးပဵၼ်မိူင်းထႆးၼႆ ပိူၼ်ႈလႅၵ်ႈလၢႆႈလႆႈၶႃႈလူး။ မိူင်းႁဝ်းၶႃႈၼႆႉ မိူဝ်ႈၵူႈပွၵ်ႈတႄႉ မၼ်းမီးမိူင်းၽႂ်မိူင်းမၼ်းၶႃႈၼေႃႈ။ ဝၢႆးလင်မႃးၼႆႉ မၢၼ်ႈမႃးဢုပ်ႉပိူင်ႇ ႁွင်ႉဝႃႈ ပမႃႇၼႆႉငၢၼ်း။ ၵေႃႈမၢႆဝႃႈ ပမႃႇၼႆႉငၢၼ်းၼႆႉ မိူင်းမၢၼ်ႈၼႆႉ ၸၢဝ်းၶိူဝ်းလၢႆလၢႆၶိူဝ်း ဢမ်ႇယွမ်းႁပ်ႉ လႅၵ်ႈမႃးဝႃႈပဵၼ် မျၢၼ်ႇမႃႇၼႆႉငၢၼ်း မိူင်းမၢၼ်ႈ။ တိုၵ်ႉဝႃႈ ပမႃႇၵေႃႈ တိုၵ်ႉဝႃႈပဵၼ်မိူင်းမၢၼ်ႈၼေႃႈ၊ မျၢၼ်ႇမႃႇ တိုၵ်ႉဝႃႈပဵၼ်မိူင်းမၢၼ်ႈၼေႃႈ။ တေႁဵတ်းႁိုဝ်လႄႈ ႁႂ်ႈပဵၼ်မိူင်းႁူမ်ႈတုမ်ၼႆ လိူၵ်ႈမႃးလႄႈ တင်ႈၸိုဝ်ႈမႂ်ႇ။ ပေႃးဝႃႈ မိူင်းမျၢၼ်ႇမႃႇၼႆႉ မၼ်းပဵၼ်မၢၼ်ႈသူၵူၺ်းၼႆၵေႃႈ ဢမ်ႇႁပ်ႉလႆႈၼႆၵေႃႈ တင်ႈမႃးမႂ်ႇ ႁႂ်ႈၵူႈၸၢဝ်းၶိူဝ်းယွမ်းႁပ်ႉလႄႈ မၼ်းၸၢင်ႈမီးလွင်ႈသုမ်းမၼ်းၶႃႈလူး။ ယွၼ်ႉပိူဝ်ႈ ဢၢႆႈတိုဝ်ႉဢၢႆႈတၼ်ၼႆႉ ဢဝ်ၶေႃႈဢၢင်ႈဝႃႈ ပေႃးမိူင်းႁဝ်းၼႆႉ ပၼ်ဢႃႇၼႃႇၵၼ်၊ ပေႃးမိူင်းႁဝ်းၼႆႉ ၶႂၢႆးပၢႆးမၢၵ်ႈမီးပၼ်ၵၼ်၊ မိူင်းႁဝ်းၼႆႉ တေတႅၵ်ႇၵႂႃႇ မိူၼ်ပဵၼ် မိူၼ်ၸိူင်ႉ သႁၽၢပ်ႈသူဝ်ႇဝဵတ်ႉ ၶွင်ရတ်ႉသျႃး ဢိူဝ်ႈ ၼႆ။ မိူဝ်ႈၵူႈပွၵ်ႈတႄႉၸႂ်ႈ မိူဝ်ႈၵူႈပွၵ်ႈ ၶွင်ရတ်ႉသျႃးၶဝ်ၼႆႉ ၺႃးပၢင်တိုၵ်းၶဝ်လူး၊ သႁၽၢပ်ႈသူဝ်ႇဝဵတ်ႉ ၺႃးပၢင်တိုၵ်းၶဝ်လူး။ မိူင်းႁဝ်းၼႆႉ ဢမ်ႇမီးၽႂ်မႃးတိုၵ်းႁႄႉမိူင်းၶႃႈ ၼႃႈ။ ၶႄႇၵေႃႈ မႃးၵလႃး မႃးဢမေႇရိၵၢၼ်ႇ မႃးဢင်းၵိတ်ႉ မႃးထႆး မိူဝ်ႈဢမ်ႇမီးၽႂ် မီးႁဝ်းႁၢင်ႈၵၼ်ၼႆႉ မၢင်ႇၵၼ်ၼႆႉ ပႃးၵၼ်ငိူဝ်ႈ ဝၼ်းမိူဝ်ႈၼႆႉၼႃႈ ဢၼ်ပဵၼ်ၵူၼ်းလူင်ႁဝ်းၼႆႉ ၼေႃႈ။ ယွၼ်ႉၼၼ်လႄႈ ၸင်ႇဝႃႈ ႁဝ်းလီသေလၢႆ မိူင်းႁဝ်းၼႆႉ ၸင်ႇဝႃႈ ႁဝ်းလူဝ်ႇမီးၵူၼ်းမီးပိင်ႇၺႃႇ ဢုပ်ႉပိူင်ႇမိူင်းၼႆႉ။ ပေႃးမီးၵူၼ်းမီးပိင်ႇၺႃႇၼႆ ဢၢႆႈၼႆႉ မၼ်းမီးၼမ်ႉၵတ်ႉႁႅင်း ပၼ်မၼ်းႁဵတ်းလႄႈ ၼႆၶႃႈၼႃႈ။ ၵူႈဝၼ်းၼႆႉ မီးၼမ်ႉၵတ်ႉၸၢင်ႈႁဵတ်း၊ မီးပိင်ႇၺႃႇၸၢင်ႈၸႂ်ႉ၊ မီးပၢႆးဝူၼ်ႉၸၢင်ႈလၢတ်ႈဢွၵ်ႇ ၼႃႈ။ ၵႃႈလႂ်ၵေႃႈ ပဵၼ်လုၵ်ႈၼွင်ႉလုၵ်ႈၸၢင်ႈမိူင်းၶႄႇ၊ လုၵ်ႈၼွင်ႉၸၢင်ႈမိူင်းထႆး၊ သႂ်ႇၵေႃႈသႂ်ႇမႃး ပၢႆၵေႃႈ ပဵၼ်လုၵ်ႈၼွင်ႉလုၵ်ႈၸၢင်ႈမိူင်းၵမ်ႇပူးၶျႃးၶႃႈၼႃႈ ၼေႃႈ။ မိူင်းႁဝ်းၶႃႈၼႆႉ ပဵၼ်မိူင်း ပေႃးၶႂ်ႈမၼ်းလွင်ႈၶိုၼ်ႈယႂ်ႇၼႆၼႆႉ မိူင်းႁဝ်းၶႃႈၼႆႉ မၼ်းလူဝ်ႇႁဵတ်းသွင်မဵဝ်းဝႆႉ။ ထီႉၼိုင်ႈ ပဵၼ်ၼမ်ႉၼိုင်ႈသဵင်လဵဝ်ၼၼ်ႉလႄႈ ၵူၼ်ႇပင်းၸဝ်ႈဢႃႇၼႃႇ ဢၼ်မိူၵ်ႈမိူၵ်ႈၼႆႉလႆႈ ပူၵ်းပွင်ဝၢၼ်ႈမိူင်း ပဵၼ်ၼမ်ႉၼိုင်ႈသဵင်လဵဝ်။ ထီႉသွင်မႃး သဵၼ်ႈတၢင်းသၢႆတၢင်း ႁဵတ်းပၼ်ၶႅမ်ႉၶႅမ်ႉ။ ပေႃးလႆႈသွင်ဢၼ်ၼႆႉ ႁဝ်းၶိုၼ်ႈယႂ်ႇဢႃႈ။ မိူင်းပိူၼ်ႈၶိုၼ်ႈယႂ်ႇမႃး ၵူႈဝၼ်းၼႆႉ မီးသင်ၶႃႈ၊ မီးလွင်ႈႁူမ်ႇလူမ်ႈႁေ မီးသဵၼ်ႈတၢင်းၶႅမ်ႉၶႅမ်ႉႁေ မီးၵၢၼ်ၵႃႉၵၢၼ်ၶၢႆတီႈလီ မီးသၢမ်မဵဝ်းၼႃႇၶႃႈ လုၵ်ႈပိူၼ်ႈၵေႃႈ ၼႃႇ။ ပၢႆးပိင်ႇၺႃႇတႄႉ ၽႂ်ၵဵၵ်ႉၸိူင်ႉၼႆ ၵႂႃႇႁဵၼ်းၸိူင်ႉၼၼ်ၼႆၼႃႇ။ တႄႇဝႃႈ မိူင်းႁဝ်းၶႃႈၼႆႉ ႁဝ်းပႆႇမီးၽူႈၼမ်း ဢၼ်ဝူၼ်ႉၵႂၢင်ႈႁၼ်ၵႆၸိူင်ႉၼႆ မိူင်းႁဝ်းၶႃႈၼႆႉ တေႃႇၸုမ်းယိပ်းၵွင်ႈၸၢဝ်းၶိူဝ်းလႄႈ တေႃႇပေႃးထိုင်သိုၵ်းမၢၼ်ႈၼႆႉ ၼႅဝ်းတၢင်းပၢႆးဝူၼ်ႉ တႃႇတေဝႃႈ မိူင်းႁဝ်းၼႆႉ ဢမ်ႇတႅၵ်ႇဢမ်ႇၸႅၵ်ႇဢမ်ႇၽႄ ၵူၺ်းၵႃႈ ဢႃႇၼႃႇႁဝ်းၼၼ်ႉတႄႉ မႅင်ႇၵၼ်ဢုပ်ႉပိူင်ႇ မိူင်းတႆးထိုင်တီႈလႂ် မိူင်းယၢင်းထိုင်တီႈလႂ် ၶျၢင်းထိုင်လႂ် ၵူၺ်းၵႃႈ ႁဝ်းပဵၼ်မိူင်းႁူမ်ႈတုမ်ဢၼ်လဵဝ်ၵၼ် တေဢမ်ႇလႆႈၽၢတ်ႇဢွၵ်ႇၼႆ ဝၼ်းမိူဝ်ႈၼႆႉ မၼ်းဢမ်ႇမီးၽႂ်ဝူၼ်ႉ တေၽၢတ်ႇဢွၵ်ႇယူႇယဝ်ႉ ၼႃႇ။ ၵူၺ်းၵႃႈ ၵူႈလၢတ်ႈလၢတ်ႈၼႆႉ ၼႂ်းၸဵတ်းလၢတ်ႈ ၼႂ်းၸဵတ်းတိူင်း ႁႂ်ႈမၼ်းမီးလွင်ႈၶိုၼ်ႈယႂ်ႇ။ ပေႃးဝႃႈ ၶွၼ်ႇၼႂ်းမိူင်းတႆးၼႆႉ ႁဝ်းလႆႈမႃးပၢၵ်ႇပုၼ်ႈၼႆ သၢင်ႈၶဝ်ႈလူင်ပွင်ၸိုင်ႈၵၢင်ၼၼ်ႉ 30 70 ၼႆ ပူၵ်းပွင်ၼႂ်းပိုၼ်ႉတီႈႁဝ်းၶႃႈ။ ပေႃးႁဵတ်းၼၼ်တႄႉၼႆ ပေႃးလူင်ပွင်ၸိုင်ႈၵၢင်ၼႆႉ ပေႃးမၼ်းလႆႈမႃးတင်း 30 30 ၼႆ လႆႈၼမ်ၼႃႇၶႃႈလူး ၼႃႇ။ ၼႂ်းၸဵတ်းတိူင်း မၼ်းလႆႈမႃးတိူင်းၼိုင်ႈ တိူင်းၼႆႉ 30 ပုၼ်ႈ၊ ၼႂ်းၸဵတ်းမိူင်း ၼိုင်ႈမိူင်းၼႆႉ လႆႈမႃး 30 ပုၼ်ႈ၊ ပေႃးၸဵတ်းမိူင်းၵေႃႈ လႆႈမႃး ဝႃႈ 30 ပုၼ်ႈ 30 ပုၼ်ႈၼႆႉ ဢဝ် 30 ပုၼ်ႈၼၼ်ႉၶုၼ်း ဢဝ် 30 ပုၼ်ႈၼၼ်ႉၶုၼ်းၸဵတ်း လႆႈၵႃႈႁိုဝ်။ ၵမ်းၼႆႉ ၸဵတ်းပုၼ်ႈၼၼ်ႉ ၶိုၼ်းပူၵ်းပွင်မိူင်းၽႂ်မိူင်းမၼ်းၼႆႉ မၼ်းတေၶိုၼ်ႈယႂ်ႇၵႃႈႁိုဝ်ၶႃႈ။ မိူင်းႁဝ်းၶႃႈၼၼ်ႉ ပဵၼ်ၸိူင်ႉၼႆ၊ ၶႄႇၵူဝ်မၼ်းပဵၼ်ၸိူင်ႉၼႆ ၶႄႇၼႆႉၵူဝ်ႁဝ်းပဵၼ်။ ၸင်ႇလႆႈဝႃႈ ၶႄႇၼႆႉ ပေႃးဝႃႈၸဝ်ႈဢႃႇၼႃႇမိူၵ်ႈမႆႈၼႆႉ တေၵွႆမိူဝ်ႈလႂ်ၼႆ ၶႄႇၼႆႉ တိုၼ်းၶဝ်ႈမႃးၵမ်းလဵဝ် ၼႃႇ။ ၵမ်းၼႆႉ တႃႇႁဝ်းတေပေႉၸဝ်ႈဢႃႇၼႃႇမိူၵ်ႈမႆႈၼၼ်ႉၼႆႉ ႁဝ်းမီးတိုဝ်ႉတၢင်းၵႃႈပၢၼ်မိူဝ်ႈလဵဝ်ၼႃႇ ယွၼ်ႉဝႃႈၼႆ မၼ်းပဵၼ်ၵႃႈပၢၼ်တူၼ်းၶႃႈလူး ၼႃႇ။ မိူၼ်ၸိူင်ႉဢွင်ႇသၢၼ်းသူႉၵျီႇၶဝ် မိူၼ်ၸိူင်ႉတူဝ်တႅၼ်းဢွင်ႇသၢၼ်းသူႉၵျီႇ ၵူၼ်းလူင်ႉလႅၼ်ႇၵၢၼ်မိူင်းလၢႆလၢႆၶႃႈၼႃႇ တီႈၶဝ်မႃးလုၵ်ႉၶိုၼ်ႈမႃးၽိုၼ်ႉၼႆႉ ၽၢႆႇ NLD ၶဝ်ၼႆႉၶႃႈၼေႃႈ။ ၼႂ်းၽၢႆႇတႆးၵေႃႈ ၵူၼ်းမီးပိင်ႇၺႃႇလၢႆလၢႆလူး တီႈၶိုၼ်ႈမႃးတင်ႈပႃႇတီႇၼႆႉ။ ပေႃးႁဝ်းသူင်ႇၵူၼ်းမီးပိင်ႇၺႃႇၶဝ်ၵႂႃႇႁဵၼ်းၵႂႃႇသွၼ်ၼႂ်းမိူင်းယူႇၶရဵၼ်းၼႆႉ လႆႈပိင်ႇၺႃႇတီႈမိူင်းယူႇၶရဵၼ်းမႃး မႃးႁဵတ်းတူၼ်းဢွၵ်ႇၼႂ်းမိူင်းႁဝ်းၼႆႉ ၸွင်ႇမၢၼ်ႈတေႁပ်ႉမိုဝ်းႁဝ်းလႆႈၶႃႈ။ ဢမ်ႇလႆႈၼႃႇ။ မီးၶိူင်ႈမိၼ်ဢမ်ႇၸၢင်ႈမိၼ်ၶႃႈ ပေႃးႁဝ်းမိၼ်ႁႄႉမၼ်း။ မီးသိုၵ်းဢမ်ႇၸၢင်ႈမႃးၶႃႈ ပေႃးႁဝ်းမိၼ်တိုၵ်းမၼ်းလီလီ။ မိူင်းႁဝ်းၶႃႈၼႆႉ မီးၼေႃႈလႅင်ၼႆႉ မၼ်းမႃးလႆႈတၢင်းလဵဝ်ၵူၺ်း။ သွင်တၢင်းၶႃႈဝႃႈၼေႃႈ။ တၢင်းၼိုင်ႈၼႆႉ လႆႈၵၢင်ႁၢဝ်ဢႃႈ၊ ထႅင်ႈတၢင်းၼိုင်ႈၼႆႉ ၼိူဝ်လိၼ်။ ပေႃးဝႃႈႁႅင်းသိုၵ်းၼိူဝ်လိၼ်မၼ်းမႃးၼႆ ပေႃးႁဝ်းမီးလွင်ႈၽွမ်ႉႁူမ်ႈၼႆ ပႂ်ႉဝႆႉၵူႈၵိဝ်ဢႃႈ လွႆၼၼ်ႉ မႃးလႆႈ။ ၽွၵ်ႈဝႆႉသဵၼ်ႈတၢင်းၵူႈတီႈ ႁဵတ်းၸိူင်ႉယူႇၶရဵၼ်းၶဝ် ရတ်ႉသျႃးၶဝ် မၢင်ၵၼ်ၼႃႇ။ မၼ်းမႃးလႆႈၶႃႈ မၢၼ်ႈၼႃႇ။ ဢၼ်မီးဝႆႉၼႂ်းမိူင်းႁဝ်းၼႆႉ မိူဝ်ႈလဵဝ်ၼႆႉ ၶွင်ၸုမ်းၼႆႉၵေႃႈ လူဝ်ႇၵတ်းယဵၼ်ၼႃႇ ၵေႃႈယိပ်းမိုဝ်းမၢၼ်ႈပႅတ်ႈလႄႈ၊ ၸုမ်းၼႆႉၵေႃႈ လူဝ်ႇၵတ်းယဵၼ်ၼႃႇ ယိပ်းမိုဝ်းမၢၼ်ႈၼႃႇ၊ ၸုမ်းၼႆႉၵေႃႈ လူဝ်ႇလႆႈၼႃႈလိၼ်ၼႃႇ ၵေႃႈယိပ်းမိုဝ်းမၢၼ်ႈပႅတ်ႈလႄႈ။ ဢၼ်တိုၵ်းၵေႃႈ ၶိုၼ်းၵိုတ်းပႅတ်ႈလႄႈမူတ်းဢႃႈ မၢၼ်ႈ မီးဢွင်ႇလႅင် ၶိုၼ်းၶီႇၶေႃးမူတ်းဢႃႈ။ တႄႇဝႃႈ ဢၼ်ၼႆႉ မိူင်းႁူမ်ႈတုမ်တူႉၶဝ်ၼႆႉ ဢွၵ်းဢေႃမၼ်း ပႆႇပိုတ်ႇပႆႇပၢင်ႇၼႆ တီႈမၼ်းပေႉပိူၼ်ႈ။ မၼ်းတိုၵ်ႉၵိုတ်းထၢင်ႇဝႃႈ ဢဝ်မိူင်းၶၢင်ဢွၵ်ႇပူတ်းပွႆႇၼႆ။ တေႃႇမၼ်းပူတ်းပွႆႇလႆႈ တႆးဢမ်ႇၵႂႃႇတေႃႇသူႈ ယၢမ်းဢမ်ႇၵႂႃႇတေႃႇသူႈ ယၶႅင်ႇဢမ်ႇတေႃႇသူႈ ၶျၢမ်းဢမ်ႇတေႃႇသူႈ ၶိုတ်းၶၢင်မၼ်းၵေႃႈ လဵဝ်ၼႆႉပေႉၶႃႈ လဵဝ်ပေႉၶႃႈ။ မီးဢွင်ႇလႅင်ၼၼ်ႉ မၼ်းပဵၼ်သုၼ်ၵၢင်လူး ပဵၼ်လူင်ပွင်ၸိုင်ႈၼႆႉ ၶူဝ်းၶွင်တႂ်ႈလိၼ် ဢဝ်ၶၢႆလႆႈၵူႈတီႈ။ ၸုမ်းယိပ်းၵွင်ႈၵၢင်ႇၵူႈၸုမ်း ဢဝ်ငိုၼ်းၶွၼ်ႇၵႂႃႇသၢင်ႈမၼ်း ၵူႈၵေႃႉၵူႈၸုမ်း။ တေသင်ပေႉမၼ်း ၶွၼ်ႇမၼ်းၵဵပ်းလႆႈၵူႈတီႈ။ တွၼ်ႈၼႃႇ ႁဝ်းမႃးယူႇမိူင်းထႆး ယင်းပႆႇလွတ်ႈၶွၼ်ႇမၼ်း။ ႁဝ်းတေသင်ပေႉမၼ်းၶႃႈ လိူဝ်သေလွင်ႈၽွမ်ႉႁူမ်ႈႁဝ်းၵူၺ်းၼႃႇ။ ဝၼ်းမိူဝ်ႈၼႆႉ တႃႇတေပဵၼ်လွင်ႈၽွမ်ႉႁူမ်ႈ ဢမ်ႇမီး ယွၼ်ႉပိူဝ်ႈတိုၵ်ႉမီးဝႃႇတဝႃႈ ၸုမ်းၵဝ်ၸုမ်းမႂ်း ၸုမ်းၵဝ်ၸုမ်းမႂ်း။ ဢၼ်ဝႃႈၸုမ်းၵဝ်ၸုမ်းမႂ်း ၶိူဝ်းၵဝ်ၶိူဝ်းမႂ်းၼႆႉ ႁဝ်းသုမ်းဢႃႈ ၼႃႇ။ မိူၼ်ၸိူင်ႉဢမေႇရိၵၢၼ်ႇႁဝ်း မိူဝ်ႈၼၼ်ႉၼႃႇ မိူဝ်ႈၶဝ်ပႆႇမႃးႁူမ်ႈမၼ်း 50 လၢၼ်ႉ လႆႈၵေႃႇတင်ႈၸိုင်ႈမိူင်းဢမေႇရိၵၢၼ်ႇၼၼ်ႉ ၶဝ်ယူႇၽၢႆႇတႂ်ႈဢင်းၵိတ်ႉၶႃႈ။ ဢင်းၵိတ်ႉမႃးဢဝ်မိူင်းၶဝ်ပဵၼ်မိူင်းၶိုၼ်ႈ ဢဝ်ဢင်းၵိတ်ႉမႃးႁဵတ်းၶုၼ်ၶဝ်ၶႃႈ ဢမေႇရိၵၢၼ်ႇၼႃႇ။ ပေႃးၶဝ်တင်ႈၸိုင်ႈမႃး တင်ႈၸိုင်ႈမိူင်းၶိုၼ်ႈမႃး 50 လၢၼ်ႉၶိုၼ်ႈမႃးၼႆ ဢင်းၵိတ်ႉထွႆဢမ်ႇလႆႈ၊ ဢင်းၵိတ်ႉၵေႃႈလႆႈထွႆဢႃႈ။ ဢင်းၵိတ်ႉၼႆႉ ႁႅင်းၵူၼ်းၵေႃႈ ဢမ်ႇတၢၼ်ႇဢမေႇရိၵၢၼ်ႇၶဝ်လူး၊ မၼ်းမီးတၢင်းႁၢႆႉမၼ်းၼႆလႄႈ ႁႅင်းသိုၵ်း မီးၼမ်ႉၵတ်ႉလႄႈၵေႃႈ ယိုတ်းဢမေႇရိၵၢၼ်ႇၼႃႇ မၼ်းၵေႃႈပွၵ်ႈၼႃႇ။ မၼ်းယိုတ်းပႃးဢမေႇရိၵၢၼ်ႇ ဝႃႈယိုတ်းပႃးၶႄႇၼႃႇ ၼႃႇ ဢင်းၵိတ်ႉၼႃႇ ယိုတ်းၼႂ်းၵုၼ်ဢႃႇသီႇယၢၼ်ႇႁဝ်းၶႃႈၼႆႉ လၢႆမိူင်းၵမ်းလဵဝ်။ ၵူၺ်းၵႃႈ ၵမ်းလိုၼ်းသုတ်း မၼ်းလႆႈထွႆၶႃႈ။ ယွၼ်ႉပိူဝ်ႈဢမေႇရိၵၢၼ်ႇၼႆႉ ပေႃးမၼ်းၸုမ်း ပေႃးမၼ်းမိူင်းဢမေႇရိၵၢၼ်ႇ မိူင်းလဵဝ် ဢမ်ႇပေႉလႆႈ ၵႂႃႇႁူမ်ႈ မိူင်းလႂ်ၵေႃႈယဝ်ႉ ပေႃးပဵၼ်ၽွၼ်းလီတႃႇဢမေႇရိၵၢၼ်ႇၼႆႉ ၵႂႃႇႁူမ်ႈမႃးတီႈလဵဝ်။ ႁဵတ်းၼၼ်လႄႈ ဢမေႇရိၵၢၼ်ႇၼႆႉ ၶိုၼ်ႈမႃးပဵၼ်မၢႆၼိုင်ႈဢႃႈ သူၸဝ်ႈတူၺ်းၶႃႈ။ မိူၼ်ၸိူင်ႉၶႄႇၸိူဝ်းၼႆႉ ပေႃးဢမ်ႇမီးဢမေႇရိၵၢၼ်ႇၼႆ ၶႄႇၼႆႉ မၼ်းမိုၼ်းတႃလႆႈဢႃႈ ၼႃႈၶဝ်ႈၼင်ၵၼ်ၵေႃႈ ႁိမ်ၽႅၼ်ႇလိၼ်ၵၼ်။ ၵမ်းၼႆႉ လိူဝ်ၼၼ်ႉၵေႃႈၼႆ မိူင်းၶႄႇၼႆႉ ၵွတ်ႇၽၢၼ် ၵျႃႇပၢၼ်ႇၼႆႉၵေႃႈ မၢင်တၢင်းၼိုင်ႈ၊ ထႆႇဝၢၼ်ႇ မၢင်မၼ်းတၢင်းၼိုင်ႈ၊ ၶဝ်ၵၼ်ၶိုၼ်းမၢင်ၵၼ်။ ၶႄႇၼႆႉ ဢမ်ႇလုၵ်ႉလႆႈၶႃႈ သင်ဝႃႈဢမ်ႇမီးဢမေႇရိၵၢၼ်ႇၼေႃႈ။ ဢမေႇရိၵၢၼ်ႇ မႃးထုပ်ႉပႅတ်ႈၶႄႇ မႃးထုပ်ႉပႅတ်ႈၵျႃႇပၢၼ်ႇ။ ပေႃးဝႃႈၵျႃႇပၢၼ်ႇထွႆပုပ်ႉၼႆ ၶႄႇၵေႃႈ ၶိုၼ်းမီးႁႅင်းၶိုၼ်းၼႃႇ။ တႄႇဝၼ်းမိူဝ်ႈၼႆႉ ၶႄႇၼႆႉ ဢမ်ႇယွမ်းၶဝ်ႈပၢင်တိုၵ်းတေႃႇၽႂ်ၶႃႈလူး မၼ်းမိူဝ်ႈလဵဝ်။ မၼ်းႁူႉဝႃႈ ပေႃးႁဵတ်းပၢင်တိုၵ်းၼႆ ပၢႆးမၢၵ်ႈမီးမၼ်း တေဢမ်ႇတၼ်းႁဵတ်းလႆႈလီလီဢႃႈ၊ ပၢႆးပိင်ႇၺႃႇမၼ်း တေဢမ်ႇၸၢင်ႈႁဵတ်းလႆႈလီလီဢႃႈ။ ဢမ်ႇၵႃးၶဝ်ႈပၢင်တိုၵ်းၽၢႆႇလႂ် ၶႄႇၼႃႇ၊ ၽၢႆႇလႂ်တိုၵ်းၵၼ် ၶၢႆပၼ်ၶိူင်ႈၵွင်ႈၵၢင်ႇႁဝ်းတႄႉတႄႉ။ ႁဵတ်းၼႆလႄႈ ၶႄႇၼႆႉ ၶိုၼ်ႈယႂ်ႇ ၶိုၼ်ႈယႂ်ႇ။ မိူင်းႁူမ်ႈတုမ်တူႁဝ်းၼႆႉ ႁဝ်းတင်ႈတႄႇပၢင်တိုၵ်း ၵမ်ႇၽႃႇလုမ်ႈၾႃႉ ပွၵ်ႈၵမ်းသွင် ၵျႃႇပၢၼ်ႇသုမ်းၵႂႃႇၼၼ်ႉ ဝၢႆးသေဢင်းၵိတ်ႉမိူဝ်းၵႂႃႇၼၼ်ႉ ဢင်းၵိတ်ႉမိူဝ်းၵႂႃႇၵေႃႈ ယွၼ်ႉပိူဝ်ႈသင်လႄႈ ဢင်းၵိတ်ႉမိူဝ်း၊ ဢင်းၵိတ်ႉသုမ်းဢမေႇရိၵႃႇၼႆႉၶႃႈလႄႈ တီႈမၼ်းမိူဝ်းၼႃႇ။ ပေႃးဢင်းၵိတ်ႉသုမ်းဢမေႇရိၵႃႇၼႃႇၼႆ ၵျႃႇပၢၼ်ႇၵေႃႈ သုမ်းဢမေႇရိၵႃႇၼႃႇၼႆ ထွႆမူတ်းၶႃႈၸိူဝ်းၼႆႉ။ ပွႆႇမိူင်းလႂ်မိူင်းၼၼ်ႉ ၵွၼ်းၶေႃႁင်းၽႂ်မၼ်း။ ၵမ်းၼႆႉ မိူင်းႁူမ်ႈတုမ်တူႁဝ်းၼႆႉ မၼ်းပူတ်းပွႆႇတႂ်ႈဢင်းၵိတ်ႉၼႆ သင်ၸိူဝ်ႉဝႃႈ ၵၢၼ်ငၢၼ်းဢွင်ႇသၢၼ်းၼၼ်ႉ ႁဵတ်းလႆႈဢွင်ႇမၢၼ် ပဵၼ်မိူင်းၽွမ်ႉႁူမ်ႈၵႂႃႇ သိုၵ်းမၢၼ်ႈၼႆႉ ဢမ်ႇယိုဝ်းဢွင်ႇသၢၼ်းတၢႆၼႆ မိူင်းႁဝ်းၶႃႈၼႆႉ တေဢမ်ႇတူၵ်းၶၢမ်ႈမၼ်းၼႆၼေႃႈ။ ၵူၼ်းမိူင်းႁဝ်းၶႃႈၼႆႉ တေဢမ်ႇတူၵ်းၶၢမ်ႈမၼ်းၼႆ၊ တေဢမ်ႇမီးဢႃႇၼႃႇသိုၵ်းၸုမ်းလႂ်ၸုမ်းၼိုင်ႈ မႃးယိပ်းၵုမ်းၵမ်ပႅတ်ႈၸိူင်ႉၼႆ။ မၼ်းတေမီးဢႃႇၼႃႇၶၢၼ်ႉဢမ်းၼၢတ်ႈၵၼ်။ မိူၼ်ၸိူင်ႉဝႃႈ ၽၢႆႇဢႃႇၼႃႇမၢၼ်ႈၶဝ်မႃးႁႅင်းၼႃႇၼႆ ၸဝ်ႈၾႃႉမိူင်းႁဝ်း လုၵ်ႉၶိုၼ်ႈသၢၼ်ၶတ်းၼႆ မၼ်းလႆႈၶႃႈ မိူဝ်ႈပၢၼ်ၼၼ်ႉၼေႃႈ။ မိူဝ်ႈလဵဝ်တႄႉ ဢမ်ႇလႆႈၶႃႈလႄႈ။ ယွၼ်ႉပိူဝ်ႈမၢၼ်ႈၼႆႉ မႃးၵုမ်းၵမ်မူတ်းယဝ်ႉလူး၊ ႁုပ်ႈဢႃႇၼႃႇယူႇၼႂ်းမိုဝ်းမူတ်းယဝ်ႉ။ ၽၢႆႇတႅပ်းတတ်းတြႃး ၽၢႆႇၵၢၼ်ၵႃႉၵၢၼ်ၶၢႆ ၽၢႆႇပၢႆးမၢၵ်ႈမီး ၽၢႆႇပၢႆးပိင်ႇၺႃႇ ၽၢႆႇၸွမ်းလႅၼ်လိၼ် ၽၢႆႇႁူမ်ႇလူမ်ႈ ၽၢႆႇဢုပ်ႉပိူင်ႇ မၼ်းယူႇတႂ်ႈမိုဝ်းမၢၼ်ႈမူတ်းယဝ်ႉၼႃႇ။ မိူဝ်ႈလဵဝ်ၼႆႉ မၼ်းၶႂ်ႈတိၼ်ၶႄႇတင်းလၢႆၵေႃႈလႆႈၶႃႈၼႃႇ မိူဝ်ႈလဵဝ်ၼႃႇ။ ၼင်ႈတြႃးလီလီၵေႃႈ မၼ်းမီးတၢင်းၽိတ်းၼႆၵေႃႈ ၵႃႈလႆႈႁပ်ႉဢႃႈ။ မီးလုမ်းတြႃး တေလႆႈတႅပ်းတတ်းပၼ်ၶဝ်လူး။ တႄႇဝႃႈ မိူင်းႁဝ်းၶႃႈၼႆႉ ဢၼ်ၶႄႇၵူဝ်တီႈသုတ်းၼႆႉ ၵူဝ်ၵူၼ်းမိူင်းႁဝ်းမီးပိင်ႇၺႃႇ၊ ၵူဝ်ၵူၼ်းမိူင်းႁဝ်းမီးၼမ်ႉၵတ်ႉ၊ ၵူဝ်ၵူၼ်းမိူင်းႁဝ်းမီးၸႂ်ၶႂ်ႈၽွမ်ႉႁူမ်ႈ။ ဢၼ်ၼႆႉ ၶႄႇၵူဝ်တီႈသုတ်းဢႃႈ။ မၼ်းဢမ်ႇၸႂ်ႈဝႃႈ ၵူဝ်ႁဝ်းၵႂႃႇမၢင်မၼ်းၶႃႈ၊ မၼ်းၵူဝ်ႁဝ်းၶႅၼ်ၽႅၼ်ႇလိၼ်ႁဝ်း။ တူၺ်းၶႃႈလႄႈ ထႆႇဝၢၼ်ႇၶဝ်၊ တူၺ်းၶႃႈလႄႈ ၾိလိပ်ႉပိၼ်းၶဝ်၊ တူၺ်းၶႃႈလႄႈ ဝႅတ်ႉၼမ်းၶဝ်။ ၶႄႇဢဝ်ႁိူဝ်းမႃးဢိတ်းဢွၼ်ႇၼႆႉ ၶဝ်လၵ်ႉႁိူဝ်းၶဝ် ၵမ်ႉဝႆႉၵမ်းလဵဝ် ပေႉဢမ်ႇပေႉဝႆႉၵွၼ်ႇၼႃႇ ၼႃႇ။ ၼင်ႇႁိုဝ်ၶႄႇတေမႃးဢဝ်ပႃၼႂ်းၼႃႈၼမ်ႉပၢင်ႇလၢႆႇၶဝ်ၼၼ်ႉ ၵွပ်ႈၼင်ႇပႃၵႂၢႆးၶဝ်ယင်းၶႅၼ်ဢႃႈၶဝ်။ ႁဝ်းၼႆႉ ၶမ်းၵေႃႈ ႁဝ်းဢမ်ႇႁတ်းၶႅၼ်၊ သႅင်ၵေႃႈ ႁဝ်းဢမ်ႇႁတ်းၶႅၼ်၊ ၼမ်ႉလိၼ်ႁိၼ်ၽႃ ႁဝ်းဢမ်ႇႁတ်းၶႅၼ်၊ ဢမ်ႇမီးသင်တီႈႁဝ်းတေႁတ်းၶႅၼ်တေႃႇၶႄႇ။ ဢမ်ႇၶႅၼ်သေဢမ်ႇၵႃး မၼ်းပႆတတ်းဢဝ်ၽႅၼ်ႇလိၼ်ႁဝ်းၶႃႈၵႂႃႇ။ ပၢႆသူင်ႇ ၵႅင်ႉၶေႃးသဵၼ်ႇတိူဝ်ႇ မႃးယူႇမိူင်းႁဝ်း ပေႃးတဵမ်ၵႂႃႇမူတ်း။ ပၢႆသူင်ႇ ဢၼ်ႁဵတ်းယႃႈမဝ်းၵမ်ၼႆႉ မိူင်းႁဝ်းၶႃႈၼႆႉ ပေႃးတဵမ်ၵႂႃႇမူတ်း။ ၶႄႇႁဵတ်းပၼ်ႁဝ်း လၢႆလၢႆ တေဢမ်ႇလီၼႃႇ။ ၵွႆးယွၼ်ႉပိူဝ်ႈသင်လႄႈ ၶႄႇႁဵတ်းပၼ်ႁဝ်းလႆႈလႃႇၼႆ ဢၼ်ပိူၼ်ႈမီးပိင်ႇၺႃႇ တွင်းၶႄႇႁဵတ်းပၼ်လႆႈ။ ဝႅတ်ႉၼမ်း ၶႄႇယၢမ်ႈမိူဝ်းႁဵတ်းၼႂ်းမိူင်းမၼ်းၼႃႇ၊ မိူဝ်းပိုတ်ႇသႅင်ႇပိုတ်ႇလၢၼ်ႉ တႅမ်ႈလိၵ်ႈၶႄႇ ဝႅတ်ႉၼမ်း ၾႆးၽဝ်ပႅတ်ႈဢႃႈ။ ဢၼ်လႂ်ပဵၼ်လၢၼ်ႉၶႄႇလႄႈ ဢမ်ႇတႅမ်ႈလိၵ်ႈဝႅတ်ႉၼမ်းၼႆ ၾႆးၽဝ်ပႅတ်ႈဢႃႈ။ ထၢင်ႇဝႃႈ ၶႄႇတေၸႂ်ႉႁႅင်းသိုၵ်းၵႄႈၵႄႈ ဝၼ်းမိူဝ်ႈၼၼ်ႉ ၶႄႇတေဢမ်ႇႁတ်းၸႂ်ႉ။ ပေႃးၸႂ်ႉႁႅင်းသိုၵ်းၵႄႈၵႄႈတေႃႇဝႅတ်ႉၼမ်း ဝႅတ်ႉၼမ်းတေလၢၵ်ႈဢမေႇရိၵၢၼ်ႇၶဝ်ႈမႃးၸူးမၼ်းၼႃႇ။ ၶႄႇႁူႉၶႃႈ။ ၵမ်းလိုၼ်းမႃး ၶႄႇလႆႈထွႆပၼ်ၶႃႈ ၼေႃႈ။ တီႈလႂ်တီႈမီးလိၵ်ႈၶႄႇၼႆႉ ဢၼ်လႆႈဢၶႂၢင်ႉလူင်ပွင်ၸိုင်ႈဝႅတ်ႉၼမ်းၼၼ်ႉ ဝႅတ်ႉၼမ်းၾႆးၽဝ်ပႅတ်ႈလႆႈၶႃႈ မိူဝ်ႈၼၼ်ႉ ၶႄႇၼႆႉ ၼႃႇ မီးမႃးပွၵ်ႈၼေႃႈ။ ပေႃးဝႃႈၶႄႇႁူႉဝႃႈ ဝႅတ်ႉၼမ်းၼႆႉ တေႃႇတၢၼ်ႈႁဝ်းလူင်ၼႆၼႆႉ ဢမ်ႇၸႂ်ႈဝႃႈ မၼ်းတေႁတ်းဢဝ်ႁႅင်းသိုၵ်းမႃးမၢင်ႇဝႅတ်ႉၼမ်းၶႃႈ။ ပေႃးႁႅင်းသိုၵ်းမႃးမၢင်ႇဝႅတ်ႉၼမ်းၼႆ ၶဝ်ႈတၢင်းဢမေႇရိၵၢၼ်ႇ ၶဝ်ႈတၢင်းၵျႃႇပၢၼ်ႇၼႆႉ ၵျွၵ်ႉသႂ်ႇ ၶႄႇၺႃးၵိၼ်ၼႃႇ။ တႄႇဝႃႈ ၶႄႇၼႆႉ ဢမ်ႇၸႂ်ႈႁႅင်းသိုၵ်း။ မိူင်းႁဝ်းၶႃႈၵေႃႈ မိူၼ်ၼၼ် သင်ဝႃႈ ႁဝ်းမီးလွင်ႈဢုမ်ႇလွမ်ႉၽွမ်ႉသဵင်ပဵင်းပၢၵ်ႇၼႆ မီးၼမ်ႉၸႂ်ၶႂ်ႈၶႅၼ်ၽႅၼ်ႇလိၼ် ၼမ်ႉႁိၼ်ၽႃလႄႈ ဢမ်ႇယူႇၽၢႆႇတႂ်ႈဢႃႇၼႃႇသိုၵ်းမၢၼ်ႈၼႆ မိူဝ်ႈလဵဝ်ၼႆႉ ဢႃႇၼႃႇသိုၵ်းမၢၼ်ႈၼႆႉ မၼ်းၵႂႃႇႁဵတ်းပၼ်ၵၢၼ်မၼ်းၶႄႇၶႃႈလူး။ ပိူဝ်ႈၵူၼ်းမိူင်းမၼ်းၼႆႉ ၵၢင်ၸႂ်ဝႃႈ ၶႄႇယိုတ်းၼႃႈလိၼ်ႁဝ်းဢိူဝ်ႈၼႆ ၽၢႆႇလူင်ပွင်ၸိုင်ႈသိုၵ်းမၢၼ်ႈၼႆႉ ဢဝ်တၢင်းၽိတ်းၵူၼ်းၵေႃႉလၢတ်ႈၵမ်းလဵဝ်ဝႃႈ ၵူၼ်းၵေႃႉၼႆႉ ယႃႉလွင်ႈတႅၵ်ႇငၢၵ်ႈဢိူဝ်ႈ၊ ယႃႉလွင်ႈတႅၵ်ႇငၢၵ်ႈ ၼႂ်းဝူင်ႈၵၢင်သွင်ၸိုင်ႈမိူင်းၼႆႉဢိူဝ်ႈ၊ ဢဝ်တၢင်းၽိတ်းပူႇသႂ်ႇပၼ်မၼ်းၼႆႉ။ ၽႅၼ်ႇလိၼ်ႁဝ်းၵေႃႈ ပၼ်ၶႄႇၵႂႃႇႁႅဝ်းၼႃႇ။ မၼ်းမီးဢၢႆႈၼႆႉ ဢၢႆႈသင်ၼႆႉ ဢၢႆႈတီႈဝႃႈပဵၼ်သိုဝ်ႇၶၢဝ်ႇၶွင်မၢၼ်ႈၶႃႈၼေႃႈ၊ မိူဝ်ႈၵူႈပွၵ်ႈၼႆႉ မၼ်းၶႂ်ႈလင်ဝႆႉဢၼ်ၼၼ်ႉၼႃႇ၊ မၼ်းတေလင်ဝႆႉ။ ပေႃးယူႇၼႂ်းမိူင်းႁဝ်းၵေႃႈ ၵႃႈလႆႈႁူၵ်းၵႄႉမၢၼ်ႈတႄႉၼႆ တိုၼ်းဢမ်ႇၸၢင်ႈလၢတ်ႈၵႂၢမ်းသင်။ ဢၼ်ၼႆႉ လီသေလႃႇတႄႉတႄႉ။ မိူင်းႁဝ်းၶႃႈၼႆႉ ႁဝ်းၶႂ်ႈမၼ်းမိူၼ်ၸိူင်ႉၼင်ႇမိူင်းထႆးၼႆႉၼႆ ႁဝ်းႁဵတ်းဢဝ် 10 ပီ ၵႆႉၶိုၼ်းမိူင်းထႆးလႆႈ မိူင်းႁဝ်းၼႆႉၼႃႇ။ ပၼ်ဢၶႂၢင်ႉၵူၼ်းမီးပိင်ႇၺႃႇႁဝ်းလီလီ ပၼ်ဢၶႂၢင်ႉၵူၼ်းမီးငိုၼ်းႁဝ်းႁဵတ်းလီလီ လူင်ပွင်ၸိုင်ႈႁဝ်း တၢင်းႁဝ်းၵူတ်ႉၼႃႇ ၼႂ်းမိူင်းတႆးၼႆႉ ၶုတ်းလွႆဢႃႈ ၸူင်လွႆၵႂႃႇ လွႆတေႃႇလွႆ ႁဵတ်းၸိူင်ႉၶႄႇၼႆႉ ႁဵတ်းလႆႈၶႃႈလႄႈ ၵႃႈပၢၼ်မိူဝ်ႈလဵဝ် ၶၢဝ်းတၢင်း 10 ပီၼႆႉ ႁဝ်းယဝ်ႉဢႃႈ ၼေႃႈ။ ၵူၺ်းၵႃႈ ႁဝ်းဢမ်ႇႁဵတ်းလႆႈၼႃႇ ယွၼ်ႉပိူဝ်ႈသင်ၼႆ ဢႃႇၼႃႇၼႆႉ ၵႂႃႇယူႇတီႈသိုၵ်းမၢၼ်ႈၼႃႇ ႁဝ်းမီးငိုၼ်းဢႃႈ ႁဝ်းၶႂ်ႈႁဵတ်းၶူဝ်ႁဝ်း ၶူဝ်ၶၢမ်ႈၼႆႉၼႆ ဢမ်ႇပၼ်ႁဝ်းႁဵတ်းလူး မိူဝ်ႈလဵဝ်။ ပေႃးႁဝ်းၵႂႃႇႁဵတ်းမၢၼ်ႈဝႃႈႁိုဝ် ဢၼ်ၼႆႉ မၼ်းမီးၸဝ်ႈၼႃႈတီႈပုၼ်ႈၽွၼ်းယူႇ သူၵႂႃႇယွၼ်းဢၶႂၢင်ႉယဝ်ႉႁႃႉ။ ပေႃးၵႂႃႇယွၼ်းဢၶႂၢင်ႉဢမ်ႇပၼ် ပေႃးၵႂႃႇယွၼ်းငိုၼ်းဢမ်ႇမႅင်ႇၼႃႇ ယွၼ်းငိုၼ်းမႃးႁဵတ်းၵေႃႈ မၼ်းဢမ်ႇပၼ် ၸႂ်ႉမၼ်းမႃးႁဵတ်းၵေႃႈ မၼ်းဢမ်ႇႁဵတ်း။ ႁဝ်းမီးငိုၼ်းၼႆ တေၸူႉႁဵတ်းႁင်းၵူၺ်းၵေႃႈ မၼ်းဢမ်ႇပၼ်ႁဝ်းႁဵတ်း။ သမ်ႉဝႃႈမၼ်းၶၢမ်ႈၼႃႈၶၢမ်ႈတႃမၼ်း ႁဵတ်းၼႆမၢၼ်ႈၼႃႇ ၼႃႇ။ တူၺ်းၶူဝ်ၶၢမ်ႈၼမ်ႉမိူင်းႁဝ်းၼႆႉ တႃႈသူပ်းတဵင်းၼႆႉ ႁဵတ်းၵႃႈႁိုဝ် ႁိုင်ၼႃႇၼႆႉ ၶူဝ်ၶၢမ်ႈၼမ်ႉၶူင်းႁဝ်းၶႃႈၼႆႉ ဝႃႈယဝ်ႉ တေႃႇထိုင်မၼ်းမိူဝ်ႈၼႆႉ မီးသဝ်ငႆႈ ပူၵ်းဝႆႉႁဵတ်းၼၼ်ၼႆႉ မီးသဝ်ငႆႈ။ ယွၼ်ႉပိူဝ်ႈၼႆ ငိုၼ်းၼႆႉ ၵုမ်ႇၵႂႃႇသိုဝ်ႉမၢၵ်ႇၵွႆႈမႃးယိုဝ်းၵၼ်၊ ငိုၼ်းၼႆႉ ၵုမ်ႇၵႂႃႇသိုဝ်ႉမၢၵ်ႇၵွင်ႈမိူင်းၶႄႇမႃးယိုဝ်းၵၼ် ၼႃႇ။ ၸုမ်းလႂ်မီးၵေႃႈ လႅၼ်ႈႁႃၶႄႇ၊ ၸုမ်းလႂ်မီးႁႃၶႄႇ၊ ၶႄႇတႃၽီမၢၵ်ႈမီးဝၼ်းမိူဝ်ႈၼႆႉၼႆႉ မၼ်း မိူင်းႁဝ်းၼႆႉ မီးသုၼ်ႇတင်းၼမ်တင်းလၢႆ တီႈႁဵတ်းႁႂ်ႈၶႄႇၶိုၼ်ႈမႃးပဵၼ်သထေးလူင်ၼႆႉ ၼႃႇ။ မၼ်းဢဝ်သဵင်ၼႂ်းမိူင်းႁဝ်းၼႆႉ တင်ႈတႄႇ ၼေႇဝိၼ်းယိုတ်းမိူင်းမႃး တေႃႇထိုင်ဝၼ်းမိူဝ်ႈၼႆႉဢႃႈ ဢဝ်သဵင်ဢဝ်ၶမ်းၼႆႉ ၼႃႇ မၼ်းဢဝ်ၵႂႃႇမွၵ်ႈၵႃႈၼႆႉ ဢဝ်ၶၢဝ်းတၢင်း 5 6 70 ပီဢႃႈ ယင်းပႆႇသဵင်ႈဢႃႈ။ သူၸဝ်ႈဝူၼ်ႉတူၺ်းၶႃႈ မၼ်းၼမ်ၵႂႃႇမိူင်းႁဝ်းၼႆႉ တၢင်ႇၵူႈဝၼ်းၼၼ်ႉၼႃႇ ၶူဝ်းၶွင်တႂ်ႈလိၼ်ႁဝ်းၼႆႉ ဢဝ်ၵႂႃႇၵူႈဝၼ်းဢႃႈ။ သဵင်ၶဵဝ်ၼႆႉ မိူင်းၽႃၵၢၼ်ႉၼႆႉ မၼ်းဢဝ်ၵႂႃႇၼႆႉ တင်ႈတႄႇလၢႆသိပ်းပီမႃးယဝ်ႉ တေႃႇထိုင်မိူဝ်ႈၼႆႉ ပႆႇသဵင်ႈၶႃႈ မၼ်းၼမ်မႃးၵႂႃႇႁိုဝ်။ တႄႇဝႃႈ မိူင်းႁဝ်းၶႃႈၼႆႉ ႁဝ်းဢမ်ႇႁၼ်ၵႃႈၶၼ်မၼ်း၊ ႁဝ်းၵွႆးႁၼ်ဝႃႈ ဢၼ်ၼႆႉၶိူဝ်းၵဝ် ဢၼ်ၼႆႉၶိူဝ်းမႂ်း ဢၼ်ၼႆႉမိူင်းၵဝ် ဢၼ်ၼႆႉမိူင်းမႂ်း တႄႉတႄႉမၼ်းၼႆႉ မိူဝ်ႈလဵဝ်ၼႆႉ မၼ်းပဵၼ်မိူင်းႁူမ်ႈတုမ်ဝႆႉ။ ပိူၼ်ႈထႆးႁွင်ႉဝႃႈ သႁၽၼ်းထရၢတ်ႉၼေႃႈ၊ ၵူၺ်းၵႃႈ မၢၼ်ႈယွမ်းပၼ်တူဝ်ၼႆႉၼေႃႈ ပၼ်ၸိုဝ်ႈၼႆႉၼေႃႈ။ ဝႃႈမိူင်းႁဝ်းၶႃႈၼႆႉ ႁဝ်းၵွႆယွၼ်ႉပိူၼ်ႈၼႆႉ ၼႃႇ၊ ႁဝ်းၵွႆယွၼ်ႉပိူၼ်ႈၼႆႉ ၵွႆယွၼ်ႉပိူဝ်ႈႁဝ်းဢမ်ႇမီးပိင်ႇၺႃႇ ႁဝ်းဢမ်ႇႁူႉၵၢၼ်မိူင်းလီလီ ၼႃႇ၊ ႁဝ်းလဵၼ်ႈၸွမ်းၵဵမ်းမၢၼ်ႈၵူၺ်း။ ပေႃးမၢၼ်ႈဝၢင်းၽႅၼ်ဝႃႈ ၵဝ်တေတိုၵ်းၸုမ်းၼႆႉ ၵဝ်တေမႃးၵိုတ်းတေႃႇၸုမ်းၼႆႉ ၸုမ်းၼႆႉၵေႃႈ ၶႂ်ႈၵႃႉၶႂ်ႈၶၢႆ ၵိုတ်းၸွမ်းမၼ်းႁႄ ၵိုတ်းၸွမ်းမၼ်းၼႆႉ မၼ်းဢမ်ႇၸႂ်ႈဝႃႈ ၵႂႃႇဢဝ်တီႈၽႂ်မႃး၊ မၼ်းၶိုၼ်းဢဝ်ၶူဝ်းၶွင်ၼႂ်းပိုၼ်ႉတီႈ တီႈႁဝ်းၵိုတ်းတိုၵ်းၵၼ်ၼၼ်ႉ ဢဝ်ၵႂႃႇၶၢႆပၼ်ၶႄႇ ဢဝ်ၶႄႇမႃးလူင်းတိုၼ်းလၢင်း။ မၼ်းပၼ်ၶၢဝ်းယၢမ်းၸၼ်တေႃႇဢသၢၵ်ႈသၢႆၸႂ်ပၼ်သိုၵ်းမၢၼ်ႈၵႂႃႇတိၵ်းတိၵ်းၵူၺ်း ၼေႃႈ။ ဢၼ်ၼႆႉ တွင်းဝႃႈ ၵူၼ်းမိူင်းႁူမ်ႈတုမ်တူဝ်ၶႃႈၼႆႉ ၽူႈယႂ်ႇၵူၼ်းလူင်ၼႂ်းမိူင်းႁဝ်းၶႃႈၼႆႉ ၵၢၼ်မိူင်းၼႂ်းမိူင်း ဢမ်ႇလဵပ်ႈႁဵၼ်းလီလီ၊ ၵၢၼ်မိူင်းၼွၵ်ႈမိူင်း ဢမ်ႇသူၼ်ၸႂ်။ ဢၼ်ၼႆႉ တွင်းဝႃႈ ဢမ်ႇမီးဝၼ်းတေပေႉလႆႈ။ မၼ်းမီးသိုၵ်းဢၼ်ၼႆႉဝႃႈ တႃႇၶိူဝ်းၵဝ် တႃႇၶိူဝ်းမႂ်း လႅၼ်တူဝ်ၵဝ်ႇ လႅၼ်ၵူၼ်းမိူင်းတူဝ်ၵဝ်ႇ ၵႂႃႇဝၼ်းဝၼ်းၵူၺ်း ဢမ်ႇမီးဝၼ်းတေပေႉလႆႈသိုၵ်းမၢၼ်ႈၶႃႈ ၼႃႇ၊ ဢမ်ႇမီးဝၼ်းတေပေႉလႆႈသိုၵ်းမၢၼ်ႈ။ သိုၵ်းမၢၼ်ႈၼႆႉ မၼ်းၸိူင်ႉၼႆ မၼ်းၶႂ်ႈၵဵပ်းၽႂ်မႃးႁဵတ်းသိုၵ်းၵေႃႈလႆႈၼႃႇ၊ ပွႆႇၵူၼ်းၼႂ်းၶွၵ်ႈမႃးႁဵတ်းသိုၵ်းၵေႃႈလႆႈၼႃႇ ၼႃႇ၊ ဢဝ်ၵူၼ်း ဢဝ်သိုၵ်းႁပ်ႉၸၢင်ႈတၢင်ႇမိူင်း ၶဝ်ႈမႃးၸွႆႈမၼ်းၵေႃႈလႆႈၼႃႇ။ ပိူင်ၺႃးပၢင်တိုၵ်းမႃးတႄႉတႄႉဢႃႈ၊ ယွၼ်းႁႅင်းသိုၵ်းတၢင်းၸွႆႈထႅမ် တီႈၶႄႇမႃး 100,000 ၼႆၵေႃႈလႆႈၼႃႇမၼ်း။ ပေႃးႁဝ်းဢမ်ႇၽွမ်ႉၵၼ် တေပေႉမၼ်းလႆႈ။ ယွၼ်ႉမိူဝ်ႈၼၼ်ႉၼႆႉ ဝၼ်းမိူဝ်ႈၼႆႉတႄႉၵေႃႈ ႁဝ်းၶႃႈဢဝ်လွင်ႈငၢဝ်း ဢဝ်လွင်ႈငဝ်းလၢႆး မိူင်းယႂ်ႇၵေႃႈ ဢမ်ႇၸႂ်ႈဝႃႈတေပေႉလႆႈမိူင်းလဵၵ်ႉ။ ပေႃးဝႃႈမိူင်းလဵၵ်ႉၼၼ်ႉ မီးပိင်ႇၺႃႇၺၢၼ်ႇ ယုၵ်ႉတူဝ်တႅၼ်းမိူင်းရတ်ႉသျႃး မႃးမၢင်ႇယူႇၶရဵၼ်းၼႆႉ 5 ပီယဝ်ႉၼႆ ပႆႇပေႉလႆႈ။ ပေႉလႆႈသေဢမ်ႇၵႃး ဝၼ်းမိူဝ်ႈၼႆႉ လႆႈၵႂႃႇၵူမ်ႈႁူဝ်ပၼ်ၵဝ်းလီၼိူဝ် မိူင်းဢၼ်ၵွတ်ႇၽၢၼ် မိူင်းၼိုင်ႈ ယွၼ်းတၢင်းၸွႆႈထႅမ်ၵဝ်းလီၼိူဝ်မႃးၼႆႉ ႁဝ်းၶႃႈယူႇတူဝ်တႅၵ်ႈမၼ်းၶႃႈၼေႃႈ။ မိူင်းႁဝ်းၶႃႈၵေႃႈ မၼ်းမီးတိုဝ်ႉတၢင်းယဝ်ႉ တႃႇတေပေႉလႆႈၸဝ်ႈၼႃႇၼၼ်ႉ ႁဝ်းၶၢတ်ႇဢီႈသင်ၼႆ ႁဝ်းၶၢတ်ႇဢၼ်ၸႂ်ၵႂၢင်ႈ ႁဝ်းၶၢတ်ႇပၢႆးပိင်ႇၺႃႇ ႁဝ်းၶၢတ်ႇပၢႆးဝူၼ်ႉဝႃႈ ၸိုင်ႈမိူင်းၼၼ်ႉ ႁဝ်းဢမ်ႇပွင်ႇၸႂ် ႁဝ်းပွင်ႇၸႂ်ဢဝ်ၸႄႈမိူင်းၵဝ် ၸႄႈမိူင်းမႂ်းၼၼ်ႉၵူၺ်း။ ပေႃးၸႄႈမိူင်းၼႆ ပိူၼ်ႈမိူင်းထႆးႁွင်ႉဝႃႈလၢတ်ႈၼေႃႈ။ မိူင်းထႆးၼႆႉ မၼ်းမီးလၢတ်ႈလဵဝ်ၵူၺ်း ၼႃႇ မီးၸိုင်ႈမိူင်းလဵဝ်ၵူၺ်း မိူင်းထႆးၼႆႉ ဢမ်ႇမီးလၢႆလၢတ်ႈ ၼႃႇ။ မိူၼ်တင်းၼႆႉ တေမီးလၢၼ်ႉၼႃးၼႆႉ တေမီးသုၽၼ်းၼႆႉ တေမီးဢီႇသၢၼ်ၼႆႉ တေမီးမႃႇလႃႇယူႇၼႆႉ မိူၼ်တင်းၼႆႉ တေမီး မိူဝ်ႈလဵဝ်တႄႉ မၼ်းမီး ထႆးၼႆႉ ႁုပ်ႈၸူးၵၼ်မူတ်းလႄႈ ပဵၼ်လၢတ်ႈလဵဝ်။ မိူင်းႁဝ်းၶႃႈၼႆႉ မီးလၢႆလၢတ်ႈဢႃႇ ၼႃႇ မိူၼ်ၸိူင်ႉဢမေႇရိၵၢၼ်ႇၼႃႇ ၵူၺ်းၵႃႈ မၼ်းတၢၼ်ႇဢမေႇရိၵၢၼ်ႇၵေႃႈ ဢမေႇရိၵၢၼ်ႇၼႆႉ မီး 50 လၢတ်ႈၶႃႈလူး။ မိူင်းႁဝ်းၶႃႈၼႆႉ မီးၸဵတ်းလၢတ်ႈ ၼေႃႈ ၸဵတ်းမိူင်း ၵူၺ်းၵႃႈ မႃးပွင်းၵၼ် ၵူၺ်းၵႃႈ ဢမေႇရိၵၢၼ်ႇၼႆႉ ၸဵတ်းမိူင်းပွင်းၵၼ်ၼႆႉ ၵူၼ်းၼႂ်းမိူင်းၼၼ်ႉ မီးဢႃႇၼႃႇယူႇ။ ပေႃးဝႃႈ ဢမ်ႇၸႂ်ႈၽေးတၢင်းၼွၵ်ႈၼႆ ၶဝ်ၼင်ႇၵၼ်ၶိုၼ်းၵႄႈၵၼ်ၶိုၼ်းၵူၺ်း။ ပေႃးၽေးတၢင်းၼွၵ်ႈမႃးၼႆ ဢဝ်လူင်ပွင်ၸိုင်ႈၵၢင်ၼၼ်ႉ မႃးၸွႆႈ။ ဢမေႇရိၵၢၼ်ႇၼႆႉ ၶဝ်ႁဵတ်းၸိူင်ႉၼႆၶႃႈ။ ဢၼ်လၢတ်ႈၵေႃႈလၢတ်ႈလၢႆၵူၺ်း ဢမ်ႇႁဵတ်းသင်လူးၼႆ။ ဢၼ်ၼၼ်ႉၼႃႇ ဢွၵ်းဢေႃၸိူဝ်းၼႆႉၼႃႇ ဢၼ်တႆးႁဝ်းၶႃႈ မၼ်းၶိုတ်းပိူၼ်ႈၼႆႉ ၼႃႇ။ ၵူၼ်းဢၼ်ႁဵတ်းၼၼ်ႉ မၼ်းမီးၼမ်ၼႃႇယဝ်ႉ။ ၵူၺ်းၵႃႈ ၶဝ်ဢမ်ႇႁဵတ်းမိူၼ်ၸိူင်ႉၼၼ် ႁဝ်းဝူၼ်ႉ၊ ၶဝ်ဢမ်ႇႁဵတ်းမိူၼ်ၸိူင်ႉၼၼ် ႁဝ်းလၢတ်ႈ ၼႃႇ လႄႈ မၼ်းလႅၵ်ႈလၢႆႈလႆႈ။ ဢၼ်ႁဝ်းၶႃႈၵူၼ်းဝႃႈ လၢတ်ႈလၢႆလၢႆႁဵတ်းၼၼ်ႉ ပေႃးမႃးယူႇမိူင်းထႆးၵေႃႈတေႁူႉ ယူႇမိူင်းတႆးၵေႃႈတေႁူႉဢႃႈ။ မိူင်းပိူၼ်ႈၵူႈမိူင်းမိူင်းၼႆႉ ၼၵ်ႉဝိၸႃႇၵၢၼ်မႃးၼႆႉ ၶဝ်မီးၶႃႈ ၼႃႇ။ ၵူၼ်းၸိူဝ်းၵႂႃႇႁဵတ်းၵၢၼ်ၼၼ်ႉ ၶဝ်တေထွမ်ႇၼၵ်ႉဝိၸႃႇၵၢၼ်ၼႆႉ ၶဝ်ၵေႃႈတေႁဵတ်းဢႃႈ။ ဢၼ်လႂ်တီႈမၼ်းသင်ႇတေႃႇ တေမီးၵူၼ်းမႃးထတ်းသၢင်၊ ဢၼ်လႂ်တီႈမၼ်းၸိုဝ်ႈၸႂ်ႈ ၵူၼ်းၼၼ်ႉတေပၼ်ႁႅင်းၵႂႃႇ။ လၢတ်ႈဢဝ်ၼင်ႇႁိုဝ်မၼ်းပေႃးတေၸိုဝ်ႈၸႂ်ႈ လၢတ်ႈဢဝ်ၼင်ႇႁိုဝ်မၼ်းပေႃးတေမၢၼ်ႇမႅၼ်ႈၼႆ ႁဝ်းၵေႃႈတေလႆႈၵႂႃႇႁႃထႅင်ႈဢႃႈ ပိင်ႇၺႃႇႁဝ်း တၢင်းႁူႉႁဝ်း ၼႃႇ ထွမ်ႇဢၼ်ၼႆႉၼႄႇ တူၺ်းဢၼ်ၼၼ်ႉၼႄႇ ဢၼ်ႁဝ်းတႃႁဝ်းတူၺ်းႁၼ်ၵေႃႈ ႁဝ်းႁၼ်မႃး ႁူႁဝ်းထွမ်ႇငိၼ်းမႃးၵေႃႈ ငိၼ်းမႃးၼႆႉ ႁၼ်မႃးႁူႉမႃးၼႆႉ ႁဝ်းၵေႃႈၸင်ႇၵွႆႈဢဝ်မႃးလၢတ်ႈၶႃႈ။ ယူႇလၢႆလၢႆမႃးလၢတ်ႈၶႃႈ ဢမ်ႇလႆႈၵႂႃႇထွမ်ႇ ဢမ်ႇလႆႈၵႂႃႇငိၼ်း ဢမ်ႇလႆႈႁူႉမႃးၼႆႉ ၶႃႈၵေႃႈဢမ်ႇၸၢင်ႈမႃးလၢတ်ႈၶႃႈ ၼေႃႈ။ ယွၼ်ႉၼၼ်လႄႈ ဢၼ်ၼၼ်ႉမၼ်းပဵၼ်ဝႃႇသၼႃႇၶႃႈၼေႃႈ။ ဢၼ်ပွင်ႇၸႂ်ၼိူဝ်ၶႃႈၵေႃႈ မီးတင်းၼမ်၊ ဢၼ်ပွင်ႇၸႂ်ၼိူဝ်ၶႃႈ မႃးလႃႇၵေႃႈ မၼ်းၵေႃႈတေမီး။ ဢၼ်ၼၼ်ႉ ယွၼ်ႉပိူဝ်ႈဝႃႇသၼႃႇၶဝ် မီးဝႃႇသၼႃႇမေႃလႃႇ ဝႃႇသၼႃႇမေႃသႄႉ ဝႃႇသၼႃႇမေႃႁဵတ်းႁႂ်ႈပိူၼ်ႈၸႂ်တူၵ်းၼႃႇ၊ ဢၼ်ၼၼ်ႉပဵၼ်ဝႃႇသၼႃႇၶဝ် ၵေႃႈယဝ်ႉၶဝ်ဢႃႈ၊ ႁဝ်းၵေႃႈဢမ်ႇဝႃႈသင်ၼႃႇ။ ၵူၺ်းၵႃႈ ၼႂ်းဝႃႇသၼႃႇၶွင်ႁဝ်းၼႆႉ ႁဝ်းတေၶတ်းၸႂ်ၵႂႃႇၼၼ်ႉၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ၼမ် ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ မႂ်ႇသုင်ၵူႈၵေႃႉသေၵမ်းၶႃႈ၊ မႂ်ႇသုင်ၶႃႈ။